တွင်းဝႃႈ ၼွင်ႉဢိူၺ်း ၵွပ်ႈပိူဝ်ႈပီႈၸိုင် ၶဝ်ပဵၼ်ၸႂ်ယူႇ ပိၵ်ႉၶိုၼ်ႈဝႃႈ ၸွမ်းမိူၼ်ၼင်ႇၼွင်ႉဢွၼ်ႇ တီႈယူႇသၢင်ႈ ၼႂ်းမဵဝ်းဝဵင်း တၢင်ႇၼႃႈႁၢင်ႈၸၢႆး တီႈသဝ်းသၢင်ႈၸွမ်း တွင်ႇတေလုၵ်ႈလွႆလႃး။ ၸူမ်းယဝ်ႉ ၸူမ်းယဝ်ႉ။ ထမ်ႇမႃႇ ၶွင်တီႈသဝ်း ပီႈႁဝ်းဝႃႈ တေသဝ်းသၢင်ႈ ၸမ်တၵ်းတုင်း ၼူၵ်ႉယုင်ႁွင်ႉမေႃႈ ပီႈဢေႃႈ ပီႈဢေႃႈ ပျေႃႇသေႇသေႇ ထိုင်ၶႅၵ်ႇၵမ်ၼႂ်းၸႂ် ပီႈမႃးလႄႈဢွၵ်ႇလႄႈ ႁၼ်ၼွင်ႉၼၢင်းၸဝ်ႈ ႁၼ်ၼွင်ႉၼၢင်းၸဝ်ႈပီႈ။ သွင်ဝႃႈ မႄႈပီႈဢွၼ်ႇယိင်းၵေႃႈ ပဵၼ်ၼွင်ႉဢိူဝ်ႈ ၵမ်းၼႆႉ ပီႈၵေႃႈ ၸူမ်းလူင်ၸူမ်းလၢင် ယၢၼ်သေမိူင်းၵၢင်ၸႂ်မႃးၼႃႇ တိၼ်ၶျႃးၸွမ်းတၢင်း တိၼ်ဝၢင်းၸွမ်းၵုင်းၼႃႇ ယိမ်းၸုင်ဝႆႉၸၢင်ႈၸၢင်ႈ လႄႈၼႃႈဢွၼ်ပၢင်လီ ႁၵ်ႉၵႄႇလုၵ်ႈဢူၵ်း မၵ်းၶေႃးၸႂ်။ ၵိၼ်ယွၵ်ႇၼေႃႈ။ သွင်ဝႃႈ ၵမ်းၼႆႉ ၵိုင်ႇတၢင်းပီႈပေႃး သမ်ႉတေဢၢင်ႈၵႂႃႇလႄႇလိၼ်လပ်းမိူင်းတႄႉ ၵမ်းၼႆႉ လႆႈႁၼ်ၼၼ်ႉပၢင်ၽၢင်ဢသၢၵ်ႈသႂ် ၸူမ်းမႃးၸူမ်းတႄႉၼေႃႈ ပီႈၼေႃႈ တိုၼ်းၶူမ်းႁၢင်ႈပွမ်ၺႃး ႁွင်ႉလင်ၸၢႆး။ သွင်ဝႃႈ ၼွင်ႉဢိူၺ်းပီႈ ႁၢင်ႈလီႁၢင်ႈငၢမ်း တၢၼ်ႇပၢၼ်ၼွင်ႉၵဝ်ၼႆႉဢိူဝ်ႈပီႈ ၸွင်ႇတေႁၵ်ႉႁိုဝ်လႃႇ ၵူၼ်းၵျေႃႇမေႃ ၵျေႃႇပီႈပေႃႈ တၢၼ်ႇငၢႆႈယိူင်ႈတူဝ်ၽၢႆ။ ဝၢႆးလႃႈမႃးဢမ်ႇသၢင်ႇတေႃႇ ဝၢႆးလႃႈမႃးဢမ်ႇသၢင်ႇတေႃႇ ယူႇၼွင်ႉဢၼ်တိမ်ႇၵျေႃႇ ၶိုၼ်းဢၢင်ႈတၵ်းၼႅင်ႈ ၶိုၼ်းဢၢင်ႈတၵ်းၼႅင်ႈ ယဝ်ႉပီႈ ယဝ်ႉပီႈ။ ၸွင်ႇဝႃႈ ၼွင်ႉဢိူၺ်း ပေႃးၼွင်ႉပီႈဢဵၼ်ပဵင်း ႁႅင်းၶိုၼ်ႈလႃႇ လိုၼ်းၵူၼ်းလဝ်ႈ ႁႂ်ႈပေႃးလႆႈပဵၼ်သေ ၵူၼ်းၶၢင်းသဝ်းလဝ်ႈၼွင်ႉ ၼွင်ႉဢိူၺ်း ၸွင်ႇတေသပ်းၽေႃး ၵူႈဢႃႇယုၼွင်ႉၸွင်ႇမၢၼ်ႇ ပတိၵၢမ်ႇဢမ်ႇတၢၼ်ႇၵၼ် ၼႆၵူဝ်လႆႈၶိုၼ်ႈၼႅင်ႈ ၵူဝ်လႆႈၶိုၼ်ႈၼႅင်ႈ ႁွမ်ဢိူၺ်း။ ၼွင်ႉၼႅင်ႈတႄႉၼႄႇ ၼွင်ႉဝႆႉၼႂ်းၸိုင်ႈၸႂ်ၼႃႇ။ ၸူမ်းယဝ်ႉ ၸူမ်းယဝ်ႉၼွင်ႉ။ ၶၢမ်ႇမႃးယူႇ သမ်ႉတၵ်းသေၼႆႉ ဢၵျေးၽူႈၸၢႆး ၼႃႈလၢႆးၸဝ်ႈႁဝ်းၼႆႉၼႆယဝ်ႉ ၶၢမ်ႇၼွင်ႉသဝ်းသၢင်ႇတိူင်း လပ်းမိူင်းၸႂ်ယၢၼ်ဢိူဝ်ႈ ပီႈဝႃႈ မၢင်ၶေႃႈ မၢင်ၶေႃႈၼႆႉၵေႃႈ ၸႂ်ၵႅၼ်ႇဢၢႆၵႂၢမ်း တီႈၼႆႈဢၢႆၵႂၢမ်း။ ၸူမ်းယဝ်ႉ ၸူမ်းယဝ်ႉ။ သွင်ဝႃႈ ၼွင်ႉဢိူၺ်း မၢင်ပွၵ်ႈမၢင်ၶႃႈ ယူႇလၢတ်ႈၵႂၢမ်းသၢင်ႈတေႃႇ ၶေႃႈၵႂၢမ်းသၢင်ႈထုၵ်ႇ ၵႂႃႇၼွင်ႉဢၼ်ပီႈမွၵ်ႇၽုၵ်ႇၸူၼ်ႁိူၼ်း ၵူၼ်းသေဢဝ်ပီႈႁဝ်းထၢင်ႇ ၸွႆႈလႄႈဢၢႆ ၶေႃႈသူပ်းၵႂၢမ်း။ ယၢမ်းၼႆႉ ပေႃးသူၼွင်ႉတၵ်းမႃးႁၵ်ႉႁဝ်း ပီႈသၢဝ်သၢင်ႇမိူင်းမူႇပၢတ်ႇပၢင် ႁၢင်ႈတူင်ႈၼႃးၶပ်ႉလွၵ်ႇၵႅၼ်ႇ ၶိုၼ်ႈၵႅၼ်ႇမႃးလႄႈယိင်းႁွမ်ဢိူဝ်ႈ ၶိုၼ်ႈၵႅၼ်ႇမႃးလႄႈယိင်းႁွမ်ဢိူဝ်ႈ ပီႈၼႃႈ။ ၸဝ်ႈၸွမ်းလိူဝ်ၵႄႈတွၼ်း ပီႈယွၼ်းၵပ်းဢုပ်ႇ ႁွၼ်ႇၸဝ်ႈမုၼ်ၸဝ်ႈၼေႃႈ။ ယၢမ်းသူပီႈၽႆးၸၵႃး ယၢမ်းမႃးႁဵတ်း ၵေႃႈ ပဵၼ်ၸဝ်ႈတႄႉတႄႉယဝ်ႉၼႃႇ။ ၸူမ်းတႄႉၶႃႈ ပီႈဢိူၺ်း။ ၸဝ်ႈပီႈၼွင်ႉ တီႈလွင်ႈႁၵ်ႉၼၼ်ႉ လိူဝ်ၵႄႈတွၼ်း ပီႈဢိူၺ်း ယုမ်ႇမၢတ်ႈ ၶေႃႈလၢတ်ႈဢေႃႈ ၸႃႇသၢႆၼမ်ႉၵၼ် ၼႆႉၶႃႈသူ။ မႃးတီႈၼႆႈ ၶႃႈပီႈၼွင်ႉ။ တႄႉၶႃႈ ပီႈဢိူၺ်း။ ၸူမ်းယဝ်ႉ။ မွၵ်ႇမီးၼႃႈလီႁဝ်းဢေႃႈ လိူဝ်ယင်းတေႃႈလဵဝ်ၼႆႉ ႁဝ်းၶႂ်ႈထၢမ်သၽႃႇ ပီႈဢွၼ်ႇသွင်ဢေႃႈလႃႈ။ ပီႈဢိူၺ်း ယၢမ်းမိူဝ်ႈပီႈၸဝ်ႈယၢၼ်ၶႂႃ မႄႈထၢၼ်ႇၼႃႈတီႈသၢင်ႈ သူပီႈၸဝ်ႈ ထုင်ႉမိူင်းပၢတ်ႇဢၼ်ၼၼ်ႉၼေႃႈ ၸွင်ႇမူၼ်ႈသိူဝ်း ပျေႃႇၵၢင်ၶေႃး။ ယၢမ်းမိူဝ်ႈၸဝ်ႈ ပီႈႁဝ်းယူႇဝၢင်း တီႈၸွမ်းသဵၼ်ႈတၢင်းၼၼ်ႉ ၸွင်ႇပျေႃႇၼုမ်ႇၼွၼ်း ဢိူဝ်ႈ ၼွင်ႉယွၼ်းထၢမ် ယၢမ်းမိူဝ်ႈၽွင်းၼႆႉ ႁၵ်ႉဢိူဝ်ႈ ႁွမ်ဢိူဝ်ႈၼႃႇ။ ဢေႃႈ ၵေႃႈပဵၼ်ၼေႃႈ ၼႆႉ ၵေႃႈမိူၼ်ၼင်ႇၼႆၵေႃႈ လႆႈပဵၼ်ၼေႃႈ။ ၸူမ်းတႄႉၶႃႈ ပီႈဢိူၺ်း။ ၸဝ်ႈပဵၼ်ႁဝ်း ၸဝ်ႈလဝ်ႈၵူၼ်းလဝ်ႈ ၸႂ်ႁဝ်း တီႈဝႃႈမူၼ်ႈသိူဝ်းၼေႃႈ။ ဢလူဝ်း လူဝ်း ၸႂ်ၼွင်ႉယိင်း တီႈၸိုင်ၶႂ်ႈမႃး သင်ႇၸဝ်ႈၵူၼ်းလပ်းမိူင်း ထုင်ႉၵိူင်ႇ ပတ်ႉသိူဝ်းယွင်ႈ။ ပီႈမိူၼ်ၼင်ႇ ၵူၼ်းႁၢင်ႈၸဝ်ႈ ၸဝ်ႈဢဝ်ၼႆႉပီႈ ယူႇသင်ဢမ်ႇၵိုင်ႇ ပႆယၢင်ႈၵိုၵ်းဝၢၼ်း။ ဢၼ်မိူဝ်ႈႁဝ်းၼင်ႈ မႃးႁူပ်ႉၺႃး ပီႈဢဝ်ၸူႉၶႃႈ ၼႆႉယိၼ်းမူၼ်ႈလူၼ်ႉၼႃႇ ပျေႃႇသႃႇယႃႇ လွင်ႈတၢင်းထုၵ်ႉ ၵျႃႇပႃႇ ႁိုဝ်သေမီး တီႈႁိင်ႈလႆႈ ႁိုဝ်သေမီး တီႈႁိင်ႈလႆႈ ႁၵ်ႉႁွမ်ၼွင်ႉ။ ၸဝ်ႈဝႃႈယွၼ်းသင်ႇပီႈၸဝ်ႈၼႃႇ ၵႂႃႇသူႇၶႂ်ႈႁၼ်ဝၼ်းႁဝ်း ၸွႆႈလဝ်ႈထွမ်ႇမၢတ်ႈငိၼ်းၼေႃႈ။ ယွၼ်းမႃးတွင်း တေႃႈလဵဝ်ၼႆႉ ယိင်းၼွင်ႉ တေလၢတ်ႈၼႄသဵင်တၢင်း မိူဝ်ႈၸႂ်ပီႈႁဝ်း လႆႈမႃးသူႇၽႅဝ်ၸူး။ ပီႈဢိူၺ်း တီႈဢၼႃႇထႃႇၼႃႇ ၵွၼ်ႇၵႄႇၼႃႇ ပီႈၼႃႇထႃႇၼႄႇ ၵေႃႈဢမ်ႇမူၼ်ႈၼႃႇ ဢၼ်တီႈတၢင်းလဵၵ်ႉၼႃႇ တီႈသူၸႃႉ။ လၢၼ်တီႈၶဝ်ၼွင်ႉၼၢင်းၶဝ် တႄႉၼေႃႈ သုမ်းၶႃႈတႅပ်း တႅပ်းသၼ်ႇတႅပ်းၵွင်ႈလႃႈ တီႈၸွင်ႇယုမ်ႇႁိုဝ်လႃႈ ၶႂ်ႈယွၼ်းထၢမ်ၼႆၼႆႉ။ ပီႈဢိူၺ်း လူဝ်ႇတဵၼ်းႁဝ်းၸဝ်ႈ တဵၼ်းၵႂႃႇပဝ်ႇလႆႈၼႃႇ ၵႃႈၵႃႈတႃႇၵေႃႈ ၶႄႇၼႃႇ ၵျၵ်ႉၶႄႇ ၸဝ်ႈသႅၼ်ယႂ်ႇၼေႃႈ။ သိၼ်ႇလၢႆး တွမ်ပၢၵ်ႇ ၽူႈၸၢႆး ၼုင်ႈၵူၼ်ႇၵွမ်ႈ တၢႆတေႃႇတဵင်ႈ ၽႂ်ဢမ်ႇလဵင်ႉၶဝ်ႈၽႂ် တိၼ်မိုဝ်းပဵၼ်ၶႃတွင်ႉ ပိူၼ်ႈဢမ်ႇႁွင်ႉပၼ်လၢႆ တၢၼ်ႇၶူဝ်ႁႂ်ႈယုမ်ႉ တၢၼ်ႇယုမ်ႉႁႂ်ႈႁၢႆလၢႆ တွႆႇၸင်ႇလင် မၢင်ၸင်ႇမေႃႈ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ၵူမ်ႈၵွမ်ႈၼွမ်းဝႆႈ တေႃႇရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်လႆႈပဵၼ် ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ် ပီႈၼွင်ႉတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇၶႂ်ႈထူပ်းၵေႃႈ ပေႃးလႆႈႁၼ်ယဝ်ႉ၊ ဢမ်ႇၶႂ်ႈၺႃးၵေႃႈ ပေႃးလႆႈတေႃႇယဝ်ႉ။ ပၼ်သူၼွင်ႉၼၢင်းမွင်း ပႂ်ႉပီႈၸၢႆး ထိုင်တူၼ်ႈမွၵ်ႇၵွၼ်ႇ၊ ထိုင်ဝၼ်းၼိုင်ႈ ပီႈတေၵႂႃႇႁႃ ၽိူဝ်ႇထိုင်ဝၼ်းၼႆႉ ၶႂ်ႈလႆႈၼႃႇလႄႈ ဢမ်ႇႁၼ်ၼၢင်းၼွင်ႉ တႂ်ႈတူၼ်ႈမွၵ်ႇၵွၼ်ႇ ၵႂႃႇႁၼ်ၼၢင်းမီး တႂ်ႈဢူမ်ၽူၺ် မႆႈမွင်ဢွၼ်ႇပိူၼ်ႈ ပီႈဢၢၼ်းႁွင်ႉၼွင်ႉ တႄႉၸႂ်ဢမ်ႇလီ ပီႈႁတ်းတၼ်းထိုင်ၸႂ် သူထၢင်ႇဝႃႈ တူၼ်ႈၽိူဝ်ႇပိူၼ်ႈၵူၺ်းႁႃမီးႁၵ်ႉ၊ သူထၢင်ႇဝႃႈ တူၼ်ႈလမ်ပိူၼ်ႈၵူၺ်းႁႃမီးႁူမ်ႈ၊ သၢႆၸႂ်ပီႈၵေႃႈ တေႃႇမီးဝႆႉမိူၼ်ၼင်ႇမၼ်း၊ တူဝ်ၸႂ်ပီႈၵေႃႈ တေႃႇမီးလိုၼ်းလႅင်းၼင်ႇၵဝ်ႇ၊ ယိင်းလုၵ်ႈမႄႈတႆးဢိူၺ်း ၸၢႆးတႄႇမႃးထိုင်ၸႂ် ၵွပ်ႈသင်လွင်ႈလၢင်းပၢႆႈ ဢမ်ႇၼၼ် ၶၢၼ်ႉႁၼ်ၼႃႈႁၢင်ႈၸႃႉ ပီႈပဵၼ်တႆး လပ်းတႃတူၺ်းလႄႈ သၢႆၸႂ်ပီႈၵေႃႈ လဵဝ်ၼွင်ႉတၼ်း ၵေႃႈလဵဝ်ဢမ်ႇၵႃး သၢႆၸႂ်ၸိုဝ်ႈၶိုဝ်းၵေႃႈ ၼွင်ႉတတ်းပႅတ်ႈၶၢတ်ႇၵႂႃႇ ယိင်းလုၵ်ႈမႄႈတႆး ထၢင်ႇဝႃႈ တူၼ်ႈၶိူဝ်းပိူၼ်ႈၵူၺ်းႁႃႉ မီးႁၵ်ႉ၊ သူထၢင်ႇဝႃႈ တူၼ်ႈၼမ်ပိူၼ်ႈၵူၺ်းႁႃႉ မီးႁူမ်ႈ။ သၢႆၸႂ်ပီႈၵေႃႈ တေမီးဝႆႉမိူၼ်ၼင်ႇမၼ်း၊ တူဝ်ၸႂ်ပီႈၵေႃႈ တေမီးလိတ်ႈလႅင်းၼင်ႇၵဝ်ႇ။ ယိင်းလုၵ်ႈမႄႈတႆးဢိူၺ်း ၸၢႆးပႄႇမႃးထိုင်ၸႂ်။ ၵွပ်ႈသင်ၼွင်ႉၼၢင်းပၢႆႈ ဢမ်ႇၼၼ်ၶၢၼ်ႉႁၼ်ၼႃႈႁၢင်ႈၸႃႉ ပီႈပဵၼ်တႆး လပ်းတႃတူၺ်းလႄႈ သၢႆၸႂ်ပီႈၵႂႃႇလဵဝ် ၼွင်ႉၵၼ်ၵႂႃႇလဵဝ်ဢမ်ႇၵႃး သၢႆၸႂ်ၸိုဝ်ႈၶိူဝ်းၵေႃႈ ၼွင်ႉတၵ်းပႅတ်ႈၶၢတ်ႇၵႂႃႇ ယိင်းလုၵ်ႈမႄႈတႆးဢိူၺ်း ၸၢႆးပႄႇမႃးသေလၢႆ ဝၢႆႇၼႃႈၵွၵ်းမႃးလႄႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ တေငဝ်ႈၶဝ်ႈၼႃႈလီၵွင်မွင်းယၢမ်းမႅတ်ႈမႃးယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႈလီၵွင်မွင်းယၢမ်း တႃႇဝုၼ်ႇပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီႈ ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၸႃႉ ပေႃႈႁဝ်းၶႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၶႃႈ လွင်ႈၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၼေႃႈ။ ၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်း ပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈၵေႃႈယဝ်ႉ လိၵ်ႈလၢႆးတႆးႁဝ်း တူဝ်တႅမ်ႈ တူဝ်လူ တူဝ်တူၺ်း တူဝ်တႅမ်ႈ တူဝ်တွင်းၵေႃႈယဝ်ႉ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝူၺ်ႇ လီၸင်းလီၸၢၼ်ႈ ဝိၼ်ႇၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တေငဝ်ႈၶဝ်ႈၼႃႈလီၵွင်မွင်းယၢမ်းမႃးၵေႃႈ ႁူပ်ႉထူပ်းၺႃး ၵႂၢမ်းတႆးပၢၼ်ၵဝ်ႇ ႁွင်ႉဝွၵ်းဝၢၵ်ႇၵၼ် ၼင်ႇမျႃႉတီႈလႄႈ ၸၢႆးသၢင်ႇယွၼ်း ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၶိူဝ်းတႆးႁဝ်းၶႃႈ ၸၢႆးလၢဝ်ပိုင်းၼေႃႈ သေလၢႆသၢဝ်တႆးၶႃႈ ၼမ်ႉၵႂၢမ်းပုၵ်ႈတီႈၼိုင်ႈ တီႈလႆႈလွမ်မုၼ်တူၼ်ႈၸႂ်ပၼ်ၶႃႈ မိူဝ်ႈၼႆႉၵေႃႈ တေပိုတ်ႇၽုၺ်ႇပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ယူႇၼႂ်းၶႅပ်းၶူၺ်ၵႂၢမ်း ငရၢႆးလူင် 500 ၶွင်ၸၢႆးလၢဝ်ပိုင်း ပီႈၼွင်ႉႁဝ်းၶႃႈၼေႃႈ။ ႁွင်ႉၵူပ်ႉၵူႈၵၼ်တင်း ၼၢင်းလၢဝ်ငိုၼ်း ၵမ်ႈပႂ်ႉထႃႈထွမ်ႇယိၼ်းၵၼ်ၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ဢွၼ်တၢင်းသုတ်း ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉလႆႈသိုဝ်ႉသႅင်သိုဝ်ႉၶမ်းၵၼ် လႆႈသိုဝ်ႉၶမ်း မွင်ၵေႃႉလႆႈၼိုင်ႈၵျၢပ်ႈ မွင်ၵေႃႉလႆႈသွင်ၵျၢပ်ႈ မွင်ၵေႃႉတိုၵ်ႉလႆႈၶႂၢႆးလဵဝ် ပေႃႈၸေးလေး မွင်ၵေႃႉတိုၵ်ႉလႆႈမူးလဵဝ်ၶႃႈ။ ဢမ်ႇပဵၼ်သင် ဝႃႇသၼႃႇႁဝ်း လႆႈႁူပ်ႉထူပ်းထိုၵ်ႇၺႃးႁၼ်သေလႄႈ လႆႈသိုဝ်ႉၶွင်တႄႉတႄႉ လႆႈပဵၼ်ၸဝ်ႈၶွင်ၶမ်း လႆႈပဵၼ်ၸဝ်ႈၶွင်ငိုၼ်း လႆႈတေႃႉငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း လႆႈသိုဝ်ႉလူတ်ႉလႃးၵႃးၶီႇၵၼ်ၵေႃႈယဝ်ႉ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၽိတ်ႈပၢင်း ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃႇတေႇ တေၵျုၵ်ႉမုၼ်း ပဝ်ႇၶႃႇထႃႇသၢင်ႈၸႂ် ၽိတ်ႈပၢင်းၵႂႃႇဝႆႉပၼ် ဢမ်ႇဝႃႈၼႂ်းၵဵင်းမႆႇၵဵင်းႁၢႆး ပီႈၼွင်ႉတၢင်းၵဵင်းလၢဝ်ၵေႃႈယဝ်ႉ ပီႈၼွင်ႉႁဝ်းၶႃႈ တၢင်းမႄႈႁွင်ႈသွၼ်ၵေႃႈယဝ်ႉ လမ်းပုၼ်းလမ်းပၢင်း ပီႈၼွင်ႉၵႂႃႇလူင်းဢလၢင်းၵၼ် ယူႇတၢင်းမိူင်းၵွၵ်ႇ ၵုင်းထဵပ်ႈ ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉတၢင်းၵဵင်းတုင် ပီႈၼွင်ႉတၢင်းမႄႈဢၢႆ တႃႈတွၼ်း မိူင်းၽၢင် ၸႃႉၸိူဝ်းၼႆႉၼေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ မိူဝ်ႈၼႆႉပဵၼ်ၶိင်ႇၼႃႇလီႇၵွင်မွင်းယၢမ်း ၶိတ်ႉတူၵ်းသႂ်ႇၼင်ႇပၢတ်ႈ 24 ၼင်ႇပၢတ်ႈသထေး ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇလူး။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉၵေႃႈ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ သႃႇထု ဢၼုမေႃးတၼႃႇ ၸွမ်းၸိူဝ်ႉၸႃႉ လႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် တေလႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵမ်ဝႃႇ လူႇတဵၼ်းၶဝ်ႈဝႃႇ လူႇတူၼ်ငိုၼ်း ဢွၼ်တၢင်းၶဝ်ႈဝႃႇၼိုင်ႈဝူင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 လိူဝ် ၼႂ်းလိူၼ်ႁူၺ်ႈတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈၼေႃႈ။ ပေႃးၼႃႇမ ၸိုဝ်ႈသဵင် ဝတ်ႉထု ငိုၼ်း မႃးႁွတ်ႈၽႅဝ်ယဝ်ႉ တေယွၼ်းလူႇၽတ်းႁွမ်း မဵတ်ႉတႃႇမင်ႇၵလႃႇ ပၼ်ၵူႈၼႃႇမ ၸိုဝ်ႈသဵင် ႁႂ်ႈၼႃႇမ ၸိုဝ်ႈသဵင် ၵုသူဝ်ႇၽွၼ်းလီႁဝ်းၶႃႈ လူဝ်ႇတူဝ်ႈလိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပုတ်ႉထႁူး ဝၼ်းပုတ်ႉထီႉ 26 ၶႃႈ၊ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း။ ပီႈၼွင်ႉတႆးႁဝ်း ပဵၼ်လိူၼ် 7 လွင်ႈ 5 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ပေႃးပဵၼ်လိူၼ် 7 ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႆႈၵၼ်ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ ၶႃႈဢေႃႈၼေႃႈ။ ယဝ်ႉၵေႃႈ လိူၼ် 7 တေၵႂႃႇလပ်း ပဵၼ်လိူၼ်ၵိၵ်ႈဢေႃႈ။ ပေႃးလပ်း တေလႆႈလပ်းၵူပ်ႉ တေၵႂႃႇလပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 5 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပေႃးယဵပ်ႇယၢင်ႈၶဝ်ႈၵႂႃႇ ၼႂ်းဝၼ်းၸၼေႇ ဝၼ်းသဝ် တီႈ 6 ၵေႃႈတေယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 8 မႂ်ႇ ၶိုၼ်ႈ 1 ၶမ်ႈ။ ပီၼႆႉပဵၼ်ပထမဝႃႇ တေၶဝ်ႈဝႃႇ ၼႂ်းဝၼ်းၸၼေႇ ဝၼ်းသဝ် တီႈ 20။ ဢၼ်ၼႆႉ တၵႃႇၵူၼ်းလမ် တေၶဝ်ႈၼႂ်းဝၼ်းၸၼေႇ ဝၼ်းသဝ် တီႈ 20 တေပဵၼ်လိူၼ် 8 မူၼ်း။ ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 21 တေပဵၼ်လိူၼ် 8 လွင်ႈ 1 ၶမ်ႈ။ ဝၼ်းၼၼ်ႉၵေႃႈ တေပဵၼ်ဝၼ်းပဝႃႇရၼႃႇ ဢထိထၢၼ်ႇၶဝ်ႈဝႃႇ ၶွင်ၸဝ်ႈသင်ႇၶႃႇရႁၢၼ်းၵၼ် ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတေဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉသိုဝ်ႉ တေၸႃႉတႅပ်းမႆႉ မႆႉႁိူၼ်း မႆႉႁူဝ်ႉ မႆႉၵွၼ်ႇ မႆႉပႅၼ်ႇ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း ဢမ်ႇလီႁဵတ်းၶႃႈ။ လွင်ႈမႆႉငိူင်ႉဝႄႈမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉဢေႃႈ ဢမ်ႇလီတေၸႃႉသိုဝ်ႉမႃႉမႃႉလဵင်ႉ။ ယဝ်ႉၵေႃႈ မိူဝ်ႈၼႆႉ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထၢၵ်ႇ ၶူၼ်ႁူဝ်ငေႃး ၶူၼ်ႁူဝ် ၵေႃႈငိူင်ႉဝႄႈၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅင်းႁူပ်ႉထူပ်းမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ ၵွပ်ႈပိူဝ်ႈဝႃႈ တၢင်းႁိူင်း ၽိုင်ႈသႂ်ႇၽႃႉ တီႈသႅင်ၶိတ်ႉ တူၵ်းသႂ်ႇၼၢင်းပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီ။ ၶိင်ႇၼႃႇလီႇ ၵွင်မွင်းယၢမ်း ၵေႃႈပဵၼ်ပုၼ်ႈၽွၼ်းလီ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ် ယႃႇတဝ်ႈၵဝ်ႈ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်း ဝၼ်းမိူဝ်ႈၼႆႉ။ ၶိင်ႇၼႃႇလီႇ ၵွင်မွင်းယၢမ်း ၶိတ်ႉတူၵ်းသႂ်ႇၼၢင်းၽႃႇ 24 ၸိုဝ်ႈတေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇယွၼ်းသူးတွင်း တိူင်ႇယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ၽူႈၵေႇၽူႈၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၶႅမ်ႉလီၼႃႇဢေႃႈ။ ပၢင်ႇဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တီႈလႂ်ၼႆၵေႃႈ တွင်ႈထၢမ်ၶႃႈၼေႃႈ။ လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မိူဝ်ႈၼႆႉ တေၸႃႉတႃႇလႆႈလီၼႃႇဢေႃႈ။ ယုၵ်ႉၶိတ်ႉတူၵ်းသႂ်ႇၼၢင်းပၢတ်ႈ သီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ မၢၵ်ႈမီးတူဝ်းတွၼ်းၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၼႃႇၶႃႈ။ ၵႂႃႇယူႇတႂ်ႈတီႈမႂ်ႇ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၼင်ႇႁိုဝ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈလူလွမ်လုမ်းလႃး ႁႆႈၼႃးသူၼ် တီႈယူႇတီႈၵိၼ် ႁႂ်ႈႁဝ်းယူႇၸွမ်းၵၼ်လႆႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႇတႃႇၽုၵ်ႇသွမ်ႈ ဢူဝ်ႈ ပီႈၼွင်ႉလွႆဢိၼ်းထၼူၼ်း မႄႈၸူဝ်ႈ သၼ်သၢႆး ပီႈၼွင်ႉတၢင်းမႄႈတႅင်ႇ ၵဵင်းလၢဝ် ပီႈၼွင်ႉတၢင်းမိူင်းၽၢင် ဝဵင်းပႃႇပဝ်ႈ တေၸႃႉၽုၵ်ႇ တေၸႃႉသွမ်ႈၵၼ်ၼႄႇ သႂ်ႇၽုၼ်ႇသႂ်ႇပုၺ်ႇၵၼ်ၼႄႇ ဢဝ်မွၵ်ႇဢဝ်လူင်ၶႅမ်ႉၼႃႇ ၸမ်တေၶဝ်ႈဝႃႇယဝ်ႉၼေႃႈ လူလွမ်လုမ်းလႃး သူၼ်မွၵ်ႇႁႂ်ႈလီလီ ပီႈၼွင်ႉႁဝ်းၶႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈငိုၼ်းၵမ်ဢမျၢတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ပုၼ်ႈၽွၼ်းလီဢေႃႈ။ ပဵၼ်ဝၼ်းမႁႃႇသရေႃးၵ ၼမ်ႉၶွင်လဵဝ်တဵမ်ႁႆ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸိူဝ်းၸႃႉလႆႈႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ တၢင်းလီတၢင်းမျၢတ်ႈ လႆႈပုၵ်ႈၸေႃႇၵူဝ်းၵႂၢႆႇ တႂ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၼႂ်းဝၼ်းမိူဝ်ႈၼႆႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ ၵွပ်ႈပိူဝ်ႈမိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈပႃး သိုဝ်ႉသတ်းလဵင်ႉ သတ်းသွင်တိၼ်သီႇတိၼ် သတ်းၼိူဝ်ၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း သိုဝ်ႉၽၢၵ်ႇပိူၼ်ႈလဵင်ႉလႆႈလီဢေႃႈ။ ငိူင်ႉဝႄႈၵေႃႈမႃးမဵဝ်းလဵဝ်ၶႃႈ။ ပၢႆဢမ်ႇပေႃး လႆႈသိုဝ်ႉလႆႈၶၢႆ တီႈလိၼ်တီႈႁိူၼ်းတီႈယေး သိုဝ်ႉၶိူင်ႈၸႂ်ႉၾႆးဝႃႈ လႆႈယႃႉထူမ်ဝဵၵ်ႈၸွၼ်ႉၼႃႈလိၼ်ဝႃႈ ၶႅမ်ႉၼႃႇၶႃႈ မိူဝ်ႈၼႆႉ ပၢႆဢမ်ႇပေႃး ၸိူဝ်းၸႃႉလႆႈဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်းဝႃႈ ၸႃႉၸိူဝ်းၼႆႉ ၶႅမ်ႉလီၼႃႇၶႃႈ။ သူးတွင်းတိူင်ႇတေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈလႆႈၵူဝ်းၵႂၢႆႇတႆႈမိူဝ်ႈၼႆႉ။ ၵူၺ်းၼႃႇ ပေႃးပဵၼ်ပုတ်ႉထႁူး ဝၼ်းပုတ်ႉဢၼ်ဝႃႈၼၼ်ႉ ၶိူဝ်းတႆးႁဝ်းၶႃႈတႄႉ ပိူၼ်ႈလႄႇၵၼ်ထႅင်ႈၼၼ်ႉၵေႃႈ တႃႇတီႈတေမီးပွႆးမႃႉသႃႇ ပၢင်သွမ်းၽင်ၽီ ၽဝ်ၽီ လဵင်ႉၽီ လဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပုတ်ႉထႁူး ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈၶႃႈၼေႃႈ။ မိူၼ်ၼင်ႇၼႂ်းဝၼ်းမိူဝ်ႈၼႆႉ ၵူၺ်းၼႃႇဝႃႈ တႂ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပဵၼ်ပုၼ်ႈၽွၼ်းလီၼႃႇ ပဵၼ်ၼၢမ်ႇသထေးလႄႈ ပဵၼ်ဝၼ်းႁူဝ်ၶဝ်ႈပႃး ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေထိုင်ၵၢဝ်ႇ ယွၼ်းသူးတွင်း လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ ၼင်ႇႁိုဝ်သႅင်ၾႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျူၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ တေလႆႈထွင်ႇပိူင်းပၼ် ၼမ်ႉၵၢမ်ႇၵျူဝ်းၸတႃႇဝႃႇသၼႃႇ ၽူႈလႂ်ၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ လႆႈတႅမ်ႈၼႃႇမၸိုဝ်ႈသဵင်သႂ် တီႈလႅမ်ႈတဵၼ်းသေလႄႈတႆႈ ၼင်ႇႁိုဝ်ၼမ်ႉၵၢမ်ႇၵျူဝ်းၸတႃႇဝႃႇသၼႃႇ ၽူႈၼၼ်ႉၸဝ်ႈၼၼ်ႉ ၵေႃႉၼၼ်ႉၵူၼ်းၼၼ်ႉ တေႁိူဝ်ႈႁိူင်းပိူင်းသႂ်သေလႄႈ တေလႆႈႁူပ်ႉထူပ်းထိုင်ၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေလႆႈၸႂ်ႉ တေလႆႈၸၢမ်ႇ တေလႆႈႁပ်ႉၶၢမ်ႇဢဝ် ၽွၼ်းလီ တီႈႁဝ်းလႆႈယွၼ်းသူးတွင်းတိူင်း ဢဝ်ၾႆးၸပ်းတဵၼ်းတႆႈ သူးတွင်းတိူင်း ၵၢဝ်ႇတေႃႇၼႃႈၶဵင်ႇၽြႃး ၼႃႈၸဝ်ႈတီႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ ၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်းၶွင်တႄႉတႄႉမႃးတႆႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 ၼႆႉၶႃႈ ၵၢင်ၼႂ်လႆႈ ၵၢင်ၶမ်ႈလီ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈတႅင် ပီႈၼွင်ႉလွႆသၵဵတ်ႇ ပီႈၼွင်ႉသၼ်ၵမ်ၽႅင် ပီႈၼွင်ႉမေႃႇသၢင်ႇ ႁူဝ် တေတႆႈဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 30 ၸွင်ႇလႆႈ။ ဝၼ်းၼၼ်ႉဢမ်ႇလီတႆႈၶႃႈ၊ ဝၼ်းၼၼ်ႉပဵၼ်ဝၼ်းပႅတ်ႈၼေႃႈ။ ဝၼ်းတၼင်းလႃႇ ဝၼ်းၸၼ် တီႈ 1 ၵေႃႈပဵၼ်ဝၼ်းပႅတ်ႈယူႇ။ ၵွပ်ႈပိူဝ်ႈဝႃႈ လိူၼ် 7 တေၵႂႃႇလပ်းၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 5 ၼၼ်ႉၼေႃႈ။ ယဝ်ႉၵေႃႈ လိူၼ် 8 မႂ်ႇ 1 ၶမ်ႈ တေၵႂႃႇသိုဝ်ႈတၢင်းဝၼ်းၸၼေႇ ဝၼ်းသဝ် တီႈ 6 ၼၼ်ႉၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 7 ငိူင်ႉဝႄႈ တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းတီႈ 30 လႄႈ ဝၼ်းတီႈ 1 ဢမ်ႇလီၾႆးၸပ်းတဵၼ်းတႆႈ။ ၸေႇတၼႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၸေႇတၼႃႇသြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၸိူဝ်းၸႃႉႁဝ်းၶႃႈ လႆႈႁူပ်ႉထူပ်းထိုင်ၺႃး မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်သေလႄႈ လႆႈၽိတ်ႈပၢင်းၼပ်ႉယမ် ပုၵ်ႈၸေႃႇၵူဝ်းၵႆႇတႆႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပဵၼ်ၽွၼ်းလီၼႃႇ။ တႃႇႁဝ်းၶႃႈလႆႈပဵၼ်သြႃႇတၵႃႇ တပႄးတပၢၼ်း ၶုပ်ႉၶၢၼ်းဝၢၼ်းဝႆႉ ၽိတ်ႈပၢင်းၶွင်တႄႉတႄႉမႃး ပုၵ်ႈၸေႃႇၵူဝ်းၵႆႇတႆႈ လႆႈႁူပ်ႉထူပ်းထိုင်ၺႃး သဵၼ်ႈတၢင်းၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လႆႈယူႇၼႂ်းသၢႆမႁႃႇမႅတ်ႉတႃႇယႂ်ႇလူင်သေလႄႈ တၢင်းႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းၶႂ်ႈႁုပ်ႈသိမ်းဢဝ် ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး တၢင်းၸွမ်းတီႈႁဝ်း ၼၢမ်ႇၵၢမ်ႇၵျူဝ်းၸတႃႇဝႃႇသၼႃႇ လႆႈႁူပ်ႉထူပ်း လႆႈထိုၵ်ႇလႆႈၺႃးသေလႄႈ တၢင်းၵျူဝ်းၸႃး ပဵၼ်ဢၼ်တီႈၵႄႇၼပ်ႉႁၢၼ်ၸႂ် ႁဝ်းၶႃႈထိုင်လႆႈဢဝ်မႃးပိုၼ်ၽႄႈ ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႆႇ ဝိၼ်ႇဝၢႆႇၼပ်ႉယမ်ယဝ်ႉၼႆၵေႃႈ ၼင်ႇႁိုဝ် ၼၢမ်ႇၵၢမ်ႇၵျူဝ်းၸတႃႇဝႃႇသၼႃႇ တေႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီးသေလႄႈ တၢင်းႁဵတ်းမႃးႁႃလႆႈၼၼ်ႉ ဢမ်ႇပၼ်တၢင်းယၢပ်ႇၵိၼ်း ဢမ်ႇပၼ်တၢင်းတုၵ်ႉၶယၢပ်ႇၽိုတ်ႇ ဢမ်ႇမီးၽႂ်လႂ်ၸွမ်းၶႂ်ႈဢဝ် တၢင်းယူႇလီမၢၵ်ႈမီး ငိုၼ်းၶမ်းပိၵ်ႉၸေးၶွင်ႁဝ်းၶိုၼ်း ပဵၼ်ပုၼ်ႈၽွၼ်းလီၼႆလႄႈ ထိုင်လႆႈဢဝ်မႃးၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႆႇတႆႈၵၼ်။ ပေႃးၸေႇတၼႃႇပဵၼ်ၵၢၼ်ၵႃႉၵၢၼ်ၶၢႆၼႆ ႁႄႇလူဝ်ႇ တႆႈလႆႈၵူႈဝၼ်းၵူႈဝူင်ႈ ၵူႈၶိင်ႇၵူႈၼႃႇရီ ၵွင်းမွင်းယၢမ်းဢေႃႈ။ သိုဝ်ႉဢၼ်ၼၼ်ႉထႅမ်ဢၼ်ၼႆႉ သိုဝ်ႉဢၼ်ၼႆႉထႅမ်ဢၼ်ၼၼ်ႉ ၸွင်ႇမီးၶႃႈ ပီႈၼွင်ႉႁဝ်းၶႃႈ။ ပေႃးၸေႇတၼႃႇပဵၼ်ၶွင်ၵႃႉၶွင်ၶၢႆ ပေႃးပဵၼ်ၶူဝ်းၵုၼ်ႇ ၵူၺ်းၼႃႇဝႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမႅတ်ႉတႃႇယႂ်ႇလူင် ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ မၢၵ်ႇၵၢင်ႇမႆႉယိုဝ်းလိၼ်။ ပေႃးပဵၼ်ၵၢင်ႇၼႆ ပေႃးႁဝ်းတေဢဝ်ပိုတ်းၼူၵ်ႉပိုတ်းၼူ ယိုဝ်းသတ်း မွင်ပွၵ်ႈမၼ်းတိူဝ်ႉ မွင်ပွၵ်ႈမၼ်းၺႃး မွင်ပွၵ်ႈမၼ်းတိူဝ်ႉ မွင်ပွၵ်ႈမၼ်းၺႃး။ ၵူၺ်းၼႃႇဝႃႈ ပေႃးႁဝ်းဢဝ်ၵၢင်ႇၼႆႉ ပိုတ်းၶိုၼ်ႈၼိူဝ်ၵၢင်ႁၢဝ် မၼ်းတၵ်းတေလႆႈၶိတ်းတူၵ်းလူင်းမႃးသႂ်ႇၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇႁဝ်းၶႃႈလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ဢမျၢတ်ႈၼမ်ႉတွၼ်း ဢၵျူဝ်းၼမ်ႉတွၼ်းၽွၼ်းလီ တီႈႁဝ်းလႆႈယွၼ်းသူးတွင်းတိူင်း ဢူဝ်ႈ မိူဝ်ႈၼႆႉ သူးတွင်းတိူင်း တႆႈႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၼေႃႈ။ ၼင်ႇႁိုဝ်ငိုၼ်းၶမ်းပိၵ်ႉၸေး တေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ တေလႆႈမၢၵ်ႈမီးလီပဵၼ် မီးၼမ်ၵိုၼ်းလိူင်ႇၵႂႃႇၼႃႈ။ ပိူၼ်ႈၵေႃႈယွၼ်းသူးတွင်းတိူင်း ပၢတ်ႈၼႆႉလွင်ႈၼႆႉ ဢူဝ်ႈ တေတႆႈဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 ႁဝ်းဢမ်ႇယၢမ်ႈမီးၸူၵ်ႈမီးလၢပ်ႈႁေ ပွၵ်ႈၼင်ႇႁိုဝ်တေမီးၸူၵ်ႈမီးလၢပ်ႈ ၼင်ႇႁိုဝ်ပိူၼ်ႈတေလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းမိူဝ်းၼႃႈ ၼင်ႇႁိုဝ်ႁဝ်းတေဢမ်ႇလႆႈတုၵ်ႉၶယၢပ်ႇၵိၼ်း တေဢမ်ႇလႆႈၸွၼ်ၵိၼ်ၸွၼ်ယူႇ ပိူၼ်ႈသူးတွင်း ၼင်ႇႁိုဝ်ၼၢမ်ႇၵၢမ်ႇၵျူဝ်းၸတႃႇ တေလႆႈႁူပ်ႉထူပ်းသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း မွင်ၵေႃႉၵေႃႈလႆႈမႃးတႃႇသေႇ ပုၵ်ႈၸေႃႇၵူဝ်းၵႆႇတႆႈမႃးလႆႈ 7 ပီယဝ်ႉပေႃႈ ၸေးလေးလႆႈ 8 ပီယဝ်ႉပေႃႈ ၸေးလေးလႆႈ 4 ပီယဝ်ႉပေႃႈ ၸေးလေးလႆႈ 5 ပီယဝ်ႉၶႃႈ။ ၽွၼ်းလီႁဝ်းၶႃႈ ပုၵ်ႈၸေႃႇမႃးလႆႈ 6 ပီ လႆႈၽၢၵ်ႇ လႆႈ 6 ပီယဝ်ႉၶႃႈ လႆႈၽၢၵ်ႇလိူၼ်ယဝ်ႉၶႃႈ လႆႈၽၢၵ်ႇပီယဝ်ႉၶႃႈ။ ၽွၼ်းလီမျႃႉထွၵ်ႈမျွၵ်ႈပၼ်ၼေႃႈ ၵမ်ႈၽူဝ်ၵေႃႈလႆႈ ၵမ်ႈမေးၵေႃႈလႆႈ ၵမ်ႈၽူဝ်ဢမ်ႇလႆႈ မေးလႆႈ ၵမ်ႈမေးလႆႈ ၽူဝ်ဢမ်ႇလႆႈ မၼ်းၵေႃႈလႅၵ်ႈလၢႆႈၵႂႃႇၵၼ်မႃးၶႃႈ။ ၵွပ်ႈပိူဝ်ႈဝႃႈ မွင်ပွၵ်ႈလႆႈပုၵ်ႈၸေႃႇ ႁူမ်ႁွမ်းပွင်ၵၼ် မွင်ၵွၵ်ႈလႆႈပုၵ်ႈၸေႃႇ မေးပုၵ်ႈၸေႃႇယူဝ်းယူဝ်း ၽူဝ်ဢမ်ႇလႆႈပုၵ်ႈၸေႃႇ ၽူဝ်ပုၵ်ႈၸေႃႇ မေးဢမ်ႇလႆႈတႆႈ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၵျူဝ်းၼမ်ႉတွၼ်း ဢမ်ႇၸႂ်ႈဝႃႈ ဢူဝ်ႈ ပီတင်းပီ ၸၢတ်ႈတင်းၸၢတ်ႈ ပၢၼ်တင်းပၢၼ် ဢမ်ႇလႆႈၵူဝ်းၵႂၢႆႇတႆႈသေပွၵ်ႈ သမ်ႉၶႂ်ႈမၢၵ်ႈမီးလီပဵၼ်ၶိုၼ်ႈယႂ်ႇ မိူၼ်ၼင်ႇပိူၼ်ႈ။ ဢူဝ်း ပီတၢင်းပီလႆႈတႆႈပွၵ်ႈလဵဝ် သမ်ႉသူးတွင်းတိူင်ႇပဵၼ်ဢၼ်ပၢၵ်ႇဢၼ်ႁဵင်မဵဝ်း။ လိူၼ်တၢင်းလိူၼ်လႆႈတႆႈပွၵ်ႈလဵဝ် သူးတွင်းတိူင်ႇပဵၼ်ဢၼ်ပၢၵ်ႇမဵဝ်းႁဵင်မဵဝ်း မၼ်းၸႂ်ႈလူး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇႁဝ်းၵိၼ်ၶဝ်ႈၼႂ် တႃႇႁဝ်းတေၵိၼ်ၶဝ်ႈၵၢင်ဝၼ်းထႅင်ႈ ၶဝ်ႈၶမ်ႈထႅင်ႈ တၢင်းလီမၢၵ်ႈမီး ၵုသူဝ်ႇၽွၼ်းလီၵေႃႈ ၼင်ႇႁိုဝ်တေဢမ်ႇလႆႈႁိူတ်ႈ ၼင်ႇႁိုဝ်တေဢမ်ႇလႆႈႁႅင်ႈ ႁဝ်းၶႃႈမီးယဝ်ႉ ထိုင်မီးထႅင်ႈ တီႈၸိူဝ်ႉၸၢတ်ႈလႆႈပုၵ်ႈၸေႃႇၵူဝ်းၵႂၢႆႇ ငဝ်ႈလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ဝႃႇသၼႃႇပိူၼ်ႈထိုင်လႆႈ ၸႂ်ႉထိုင်လႆႈ ၸၢမ်ႇထိုင်လႆႈ ႁပ်ႉၶၢမ်ႇထိုင်လႆႈ မီးငိုၼ်းၶမ်းပိတ်ႉၸေး တၢင်းယူႇလီမၢၵ်ႈမီးၵၼ် လုၵ်ႈလၢင်းၵေႃႈ ဢမ်ႇတိုဝ်ႈတၼ်းဝႃႈယၢၵ်ႈဝႃႈယၢပ်ႇ ၼၼ်ႉၵေႃႈ ပိူဝ်ႈဝႃႈပဵၼ်သၢႆၽိူၵ်ႇသၢႆၶၢဝ် မႁႃႇမႅတ်ႉတႃႇယႂ်ႇလူင်။ ၸေႇတၼႃႇၼၼ်ႉ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ၊ ပေႃးပဵၼ်ၶွင်ၵႃႉၶွင်ၶၢႆ မိူၼ်ၼင်ႇၶူဝ်းၵုၼ်ႇၶႃႈ တၼ်းပိုဝ်ႈၵေႃႈပိုဝ်ႈၶႃႈ တႆႈမၼ်းလႂ်ၵေႃႈလႆႈ ၼၼ်ႉၼေႃႈ။ ဢၼ်ၼၼ်ႉ ၸေႇတၼႃႇထႅင်ႈမဵဝ်းၼိုင်ႈ ပုၼ်ႈၽႂ်ပုၼ်ႈမၼ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆႉ မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ပေႃးပဵၼ်တီႈၵျွင်း ၼႂ်းၵႄႈၵၢင်ဝဵင်းၵဵင်းမႆႇ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈ ပုၵ်ႈၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ႁူမ်ႈႁွမ်းပွင်ၵေႃႈလႆႈတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းဝဵင်းလမ်းပုၼ်း မႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ႁူမ်ႈႁွမ်းပွင် ဝတ်ႉထုငိုၼ်းလႄႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈဢေႃႈ။ ပီႈၼွင်ႉတၢင်းၸွမ်တွင်း တၢင်းႁွတ်ႇ တၢင်းလွႆတဝ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သႂ် 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈၼႃးၸွၼ်း မႄႈလႃးၼွႆႉ မႃးတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီလမ် သီၵမ်ႇထဝ်ႈ သီသွမ်ႇထဝ်ႈ၊ ၼုင်ႈၶူဝ်းလဵင်းသီၶၢဝ် သီၶွင်ႇ သီပိူၵ်ႇမၢၵ်ႇၸွၵ်း သီၶမ်း သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉၼႆၵေႃႈ ဢဝ်ၶီႈတဝ်ႇၼႂ်းမုၵ်ႉ ၽႆးတႃဢူင်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈ။ ဢမ်ႇၼၼ် တေၵႂႃႇၵႃႉၵႂႃႇၶၢႆဝႃႈ ဢွၵ်ႇႁိူၼ်းၵႂႃႇ တေၵႂႃႇၽုၺ်ႇသႅင်ႇဝႃႈ ၸႃႉၸိူဝ်းၼႆႉၵေႃႈ ႁဵတ်းၼင်ႇၼႆဢႃႈ။ တေၵႂႃႇၵႃႉဝၢၼ်ႈတႂ်ႈမိူင်းၼိူဝ် ဢွၵ်ႇၵႂႃႇၵႃႉမိူင်းၵႆ ၺႃးဝၼ်းၵျႃႇသပတေး ဝၼ်းၽတ်းၵေႃႈ ႁႂ်ႈဢဝ်ၶီႈတဝ်ႇၼႂ်းမုၵ်ႉ ၽႆးတႃဢူင်မိုဝ်းသွင်ၽၢႆႇ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ တေၵႃႉဢွင်ႇၶၢႆမၢၼ်ႇ ၵႃႉၶၢႆၶူဝ်းၶုၼ်ၵေႃႈ တေၵႃႉၶၢႆၶၢတ်ႇလီ ပဵၼ်တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ႁဝ်းၶႃႈတေဢမ်ႇလႆႈၵႂႃႇပုၵ်ႈၸေႃႇၵႆဢႃႈ မိူဝ်ႈလဵဝ် ပေႃးၸေးလေး တၢင်းမႄႈလိမ်းမႄႈတႅင် ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈတီႈ ဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉ ယႅၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းၸႆးပၵၢၼ် မိူင်းၽၢင်ၵေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ႁႂ်ႈၵႂႃႇပုၵ်ႈၸေႃႇလႆႈ တီႈဝၢၼ်ႈၶၢႆးၼႂ်း တီႈႁိူၼ်း တီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉလႄႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပေႃးယူႇတၢင်းမႄႈဢၢႆတႃႈတွၼ်း ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းလုၵ်ႈဝၼ်း ပွၵ်ႈတေႃႇႁူး ဝၼ်းပုတ်ႉ ဢၼ်ဝႃႈၼၼ်ႉ တေလႆႈၽႄပဵၼ်သွင်ၶိင်ႇၼေႃႈ။ ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပိူၼ်ႈႁွင်ႉဝႃႈ ပွၵ်ႈတေႃႇႁုင်းၵၢင်ဝၼ်းၶႃႈ။ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈ သီၶွင်လႄႈ ပိူၵ်ႇမၢၵ်ႇၸွၵ်းၶႃႈ။ ပေႃးဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇထဝ်ႈ သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃးႁွမ် ႁွမ်သိမ်း ငိုၼ်းၶမ်း ပီႈၸေးၼမ်လိူင်ႇလၢႆ လႄႇၵၼ်သုင်သွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ လႄႇၵၼ်သုင်သွင်ၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ဢၼ်ၼႆႉ ပွၵ်ႈတေႃႇႁုင်းၵၢင်ဝၼ်းဢေႃႈ။ ပေႃးပဵၼ်ပွၵ်ႈတေႃႇႁုင်းၵၢင်ၶိုၼ်း ၵိူတ်ႇၺႃးပွၵ်ႈတေႃႇႁုင်းၼၼ်ႉၼေႃႈ။ ၵူၺ်းၼႃႇဝႃႈ လႆႈၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပိူၼ်ႈလႄႇၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈ သီၶမ်း ပေႃးႁႂ်ႈဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉ သီလႅင် သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး ၼႂ်းထူင်ၼႂ်းထူင် တေႁွမ်ပွင်းၼမ်လိူင်ႇလၢႆ လႄႇၵၼ်သုင်သွင်ၸႂ်ႉ သီလမ် သီမူၼ်ႇထဝ်ႈ မူၼ်ႇၼုမ်ႇ သီၼမ်ႉထၢၼ်ၼမ်ႉသၵျႃး တၢင်းမဵတ်ႉတႃႇတြႃး တေယူႇလူၺ်ႈၵၼ် ယူႇလူၺ်ႈၸွမ်းၵၼ်ၵႂႃႇလႆႈ လႄႇၵၼ်သုင်သွင်ၸႂ်ႉ သီၶွင်ႇ သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ ဢၼ်ၼႆႉ ပွၵ်ႈတေႃႇႁုင်းၵၢင်ၶိုၼ်း ယႃႇႁူႉၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင်း ပီႈၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇလႄႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ ပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၸႃႉၸိူဝ်းၼႆႉ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်မႃး ပုၵ်ႈၸေႃႇၵူဝ်းၵွႆႇတႄႉတႄႉ ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ယူႇၸပ်းသဵၼ်ႈတၢင်းလူင် ၵဵင်းလၢဝ်မႄႈတႅင်ၼႆႉၶႃႈ။ လုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်းလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင်းလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်ႉတႅင်ႇဢေႃႈ ယူႇတီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်း ပီႈၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ဢေႃႈ ပၢင်ပေႃႇၵွင်းလူမ်း သႅၼ်ႁႆမႁႃႇထၢတ်ႈ ၸႃႉၸိူဝ်းၼႆႉၶႃႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်း ပီႈၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ သိုဝ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ၼႂ်းလိူၼ် 8 မႂ်ႇၶိုၼ်ႈ 9 ၶမ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၶႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈသၢင်ႈတႃႇၼပႃႇရမီႇ ပွင်ႇဝႃႈတၢင်းမၢၵ်ႈမီး ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႆႉ ႁဵတ်းဝႆႉထႃႈမိူဝ်းၼႃႈ ၼင်ႇႁိုဝ်တေလႆႈၸႂ်ႉ ၼင်ႇႁိုဝ်တေလႆႈၸၢမ်း ၼင်ႇႁိုဝ်တေလႆႈႁပ်ႉၶၢမ်ႇဢဝ် ၽွၼ်းလီ တႃႇၼပႃႇရမီႇ တေလႆႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ႁူမ်ႈႁွမ်းပွင်း ပီႈၸေးဝတ်ႉထုငိုၼ်းလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ႁူမ်ႈႁွမ်းပွင်းလႄႈတီႈၼၼ်ႈ ပုၵ်ႈၸေႃႇၶွင်တႄႉတႄႉလႆႈတီႈၼၼ်ႈၶႃႈ။ ပွၵ်ႈတေႃႇႁူးၵၢင်ဝၼ်း တေသိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းလႂ်လီဢေႃႈ။ ၵၢင်ၶိုၼ်း လူးပေႃႉၸေးလေးလႆႈၶႃႈ။ ၵမ်းတေမႃးသပ်းလႅင်းၼႄပၼ်ထႅင်ႈ မိူဝ်ႈၼႆႉၵေႃႈ ယွၼ်းလွမ်မုၼ်တူၼ်ႈၸႂ်ပၼ် ၼမ်ႉၵႂၢမ်းၶွင်ၼၢင်းလၢဝ်ငိုၼ်းၶႃႈ။ ႁၵ်ႉၵၼ်ဢမ်ႇလႆႈၵၼ်ထႅင်ႈ ပုၵ်ႈၼိုင်ႈၵေႃႈ သျႄးပၼ်ၼမ်ၼမ်သေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႉၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လႆႈပဵၼ်ၶႂၢၼ်ၸဝ်ႈ တီႈၶၢၼ်ပၼ်မႃး။ ၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ ၼမ်ၵမ်ႇၵဵဝ်ႇၸတႃႇၵူၼ်းၵိူတ်ႇ ပွၵ်ႈတေႃႇႁူးၵၢင်ဝၼ်းၼေႃႈ။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းထီႈ သိုဝ်ႉထူ သိုဝ်ႉတီႈသိုဝ်ႉၶေးၵၼ်ၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃး ဝၼ်းၸၼ်ၶႃႈ။ ပေႃးႁဝ်းပဵၼ်ၵူၼ်းဝၼ်း ပွၵ်ႈတေႃႇႁူးၵၢင်ဝၼ်းၼေႃႈ၊ ပေႃးပဵၼ်ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉၶႃႈ။ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ၼမ်ၵမ်ႇၵဵဝ်ႇၸတႃႇ ဝႃႇသၼႃႇမၼ်းၵမ်ႉ မၼ်းထွၵ်ႈ မၼ်းမျႃႉ မၼ်းထွၵ်ႈ မၼ်းမျွၵ်ႈတေႃႇၵၼ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပွၵ်ႈတေႃႇႁူးၵၢင်ၶိုၼ်း ၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉၺႃး ပွၵ်ႈတေႃႇႁူးၵၢင်ဝၼ်း၊ ပွၵ်ႈတေႃႇႁူးၵၢင်ဝၼ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ၶိုၼ်း။ ပဵၼ်တၢင်းၵျၢင်ႉလီၵမ်လီ ၵူၼ်းသိပ်းၵူၼ်းပၢၼ် သိပ်းပၢၼ် လုၵ်ႈလၢၼ်ပီႈၼွင်ႉတႆး ဝႃႇသၼႃႇထိုၵ်ႇၵုသူဝ်ႇ ထိုင်ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈႁူပ်ႉထိုၵ်ႇထိုၵ်ႇၺႃး ၵဵဝ်ႇၸႃႉၵျၢင်ႉလီၵမ်လီသေလႄႈ ပဵၼ်ဢၼ်မၢၵ်ႈမီးၶိုၼ်ႈယႂ်ႇ တူဝ်ႈတွၼ်းပုၼ်ႈၽွၼ်း သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ်ထွင် ပိုင်ႈပၼ်ၼမ်ၵမ်ႇၵဵဝ်ႇၸတႃႇ ဝႃႇသၼႃႇ ႁဵတ်းႁႂ်ႈလႆႈၸႂ်ႉ ႁဵတ်းႁႂ်ႈလႆႈၸမ် ႁဵတ်းႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ တီႈၵျၢင်ႉလီၵမ်လီၼၼ်ႉသေလႄႈ မီးႁိူၼ်းမီးယေး မီးပိတ်ႉၸေးၵၼ်ၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆလူး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းႁူၺ်ႈၶႆႇသၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ် ၽွင်းယၢမ်းၼႂ်းလိူၼ်ႁူၺ်ႇတီႈ 6 ၼႆႉၵေႃႈ ၵိုတ်းဝၼ်းလဵဝ်ၵူၺ်းယဝ်ႉၶႃႈ။ ၵိုတ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 28 ဝၼ်းၼၼ်ႉၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ လဵင်ႉၸဝ်ႈတီႈၸဝ်ႈတၢင်း လူင်းၼႃႈၵၢၼ်မႂ်ႇ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ်ၶႃႈၼေႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ဢမ်ႇၼၼ် လုၵ်ႈလၢင်းလုၵ်ႈလၢၼ် လဵၼ်ႈၽူင်းၶႅၼ်ႇၼႃႇ ႁဝ်းၵေႃႈၼဵၵ်းၶဝ်ႈၵႂႃႇၼႂ်းၽူင်းႁဝ်းၼၼ်ႉဝႃႈ လဵၼ်ႇႁႃႈၸၵ်းသၢၼ်ယဝ်ႉ ပိူၼ်ႈတေပႃးႁဝ်းၵႂႃႇၼေႃႈ။ မၼ်းတေမီး GPS ပႃးႁဝ်းၵႂႃႇ ၵႂႃႇတီႈလဵၼ်ႇႁႃႈၸၵ်းသၢၼ် ႁိမ်းသႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေလႆႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ် တႃႇတီႈတေတႆႈပႅတ်ႈ ပီမႃႉၶၢမ်ႇ မီးပီႁင်လၢႆလၢႆ ပေႃႈၸေးလေး။ ပီမႃႉၶၢမ်ႇ ၼႂ်းပီၵေႃးၸႃႇ 1386 ၶု ပီၼၵႃး ငူးယႂ်ႇၼႆႉၵေႃႈ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ၼုမ်ႇႁၢႆးၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ဢမ်ႇၼၼ် ႁဝ်းႁူႉပူႇပွင်ႇၸႅင်ႈလႅင်း တူဝ်ၸဝ်ႈၵဝ်ႇၵေႃႉလဵဝ်ဝႃႈ ဢူဝ်း ၵဝ်ပႄႉတူၵ်းတၢင်းယွပ်ႇၵိၼ်းယွပ်ႇယွမ်းၼႃႇၼေႃႈ။ ႁဵတ်းတေႃႇၵေႃႈမၼ်းသၢင်ႈတၼ်းယၢၼ်ၶိုၼ်ႈၼေႃႈ။ လူင်းဢလၢင်းဢၼ်လႂ်ၵေႃႈ ပဵၼ်ဢၼ်လူႉဢၼ်သုမ်းယူႇၼေႃႈ။ ယူႇလူၺ်ႈၵၼ်မႃး ပေႃးပဵၼ် 10 ပီ 20 ပီ 30 ပီ မႃးထၢမ်ပႅတ်ႈ မႃးထၢမ်မႂ်ႇ မႃးထၢမ်မႂ်း မႃးထၢမ်လိုပ်ႈဢွၵ်ႇႁိူၼ်းဢွၵ်ႇယေး မႃးထၢမ်ၽေပိတ်ႉၸေးၵၼ် ၸႃႉၸိူဝ်းၼႆႉၵေႃႈ ပိူဝ်ႈထိုင်ၽွင်းယၢမ်းႁဝ်းပဵၼ်ၽူႈမီးၼမ်ႉၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ဢူၼ်ပိူဝ်ႉ ဢႃႇၼႃႇၶွင်ဢၵုသူဝ်ႇဢပျတ်ႈၼၼ်ႉ မၼ်းမႃးမီးၼိူဝ် တီႈႁဝ်းမီးၵုသူဝ်ႇ တီႈၵုသူဝ်ႇၽွၼ်းလီ တီႈႁဝ်းလႆႈႁဵတ်းသၢင်ႈပွင်မႃး လၢႆၸၢတ်ႈလၢႆပၢၼ်မႃးၼႆလႄႈ ၼၼ်ႉ ၵႂၢမ်းတႆးႁဝ်းပိူၼ်ႈႁွင်ႉဝႃႈ ႁဝ်းၵိူတ်ႇပီမႃႉၵၢမ်ႇ ဝၼ်းမႃႉၵၢမ်ႇ ပဵၼ်ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇဝူတ်ႈၵၢမ်ႇဢုၼ်ႇပိူဝ်ႉ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ် ဢၵုသူဝ်ႇဢပျတ်ႈ ၼင်ႇႁိုဝ်တေဢမ်ႇမႃးမီးဢႃႇၼႃႇ ၼိူဝ်ၵုသူဝ်ႇၽွၼ်းလီႁဝ်းၶႃႈ ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇၵေႃႈ မီးလိူၼ်မူၼ်း၊ ထိုင်ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း။ ပေႃးထိုင်လိူၼ်လပ်းမႃး ပိူၼ်ႈထိုင်ႁႂ်ႈႁဝ်းသုၵ်ႈပႅတ်ႈသီ ပႅတ်ႈထူၺ် ပႅတ်ႈထုတ်ႇ ပႅတ်ႈထွၼ် ပႅတ်ႈ ၼင်ႇႁိုဝ်တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ ဢမ်ႇႁႂ်ႈမႃးမီးဢႃႇၼႃႇ ၼိူဝ်ၵုသူဝ်ႇၽွၼ်းလီ ပႃႇရမီႇပၢၼ်ပဵၼ်ၵူၼ်းႁဝ်း။ ၼင်ႇႁိုဝ်ၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇႁဝ်း တေဢမ်ႇဝဝ်း တေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ၼင်ႇႁိုဝ်တေလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ။ ပိူၼ်ႈလႄႇၵၼ် တိူင်ႇၵၢဝ်ႇလွႆး ပႅတ်ႈသုၵ်ႈ ပႅတ်ႈသီ ပႅတ်ႈထူၺ် ပႅတ်ႈထုတ်ႇ ပႅတ်ႈထွၼ် ပႅတ်ႈ ၼင်ႇႁိုဝ်တေလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း။ တႆႈပႅတ်ႈၵၼ် ဝၼ်းသွၵ်ႉၵျႃႇၼေႃႈ ဝၼ်းသုၵ်း တီႈ 5 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တေႁူပ်ႉထူပ်းၺႃး လိူၼ် 7 လွင်ႈ 14 ၶမ်ႈ ပဵၼ်လိူၼ် 7 လပ်း။ ပေႃးဝၼ်းၸၼေႇ ဝၼ်းသဝ် တီႈ 6 ယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 8 မႂ်ႇၶိုၼ်ႈ 1 ၶမ်ႈ ဝၼ်းၼၼ်ႉ ၸင်ႇၵွႆႈတႆႈဢဝ်ၶိုၼ်း။ ဝၼ်းတႆႈၶိုၼ်း ပွင်လွၵ်းၵၼ်လႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ။ ၵူၺ်းၼႃႇ ဝၼ်းတႆႈပႅတ်ႈ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆးၼေႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆ ၶွင်တႄႉတႄႉ ယူႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ မႃးၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ႁူမ်ႈႁွမ်းပွင်လႆတီႈၼၼ်ႈ ပုၵ်ႈၸေႃႇလႆတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇၵူဝ်းၵႂၢႆႇလႆတီႈၼၼ်ႈၶႃႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ယူႇတီႈႁိူၼ်းသီသဝႆဢေႃႈ။ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းၶုၼ်ယူမ်းဢေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆတီႈၼၼ်ႈ။ မိူဝ်ႈၽုၵ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 27 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃးပဵၼ်ဝၼ်း လိူၼ် 7 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႉ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႂ်ႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် တီႈႁဝ်းၶႃႈၵႂႃႇပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်ၵၼ်လႄႈ တီႈႁဝ်းၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်လႆတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႉလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ယူႇတီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပၢင်း ၼႂ်းဝဵင်းၵေႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃးၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမဵတ်ႉတၢၼ်ႇ တၼ်ႇယႃႇယႃတႃႇ ႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇဝႃႈ ၼမ်ႉတွၼ်းၽွၼ်းလီ မီးမွၵ်ႈ 60-70 ပႃႇ ဢမ်ႇပူၼ်ႉ 80 ၼၼ်ႉၼႃႇ ၼႂ်းႁူဝ်ပၢၵ်ႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝယုၵ်ႉ ဢမ်ႇလီတေၸႃႉယုၵ်ႉၶၢႆႉတီႈယူႇတီႈၵိၼ်တီႈသဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ပီႈၸဵမ် ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မၼ်းမူၺ်ႉလွင်ႈၼၢင်းယိင်း ၼၢင်းယိင်း ဢမ်ႇလီတေၸႃႉတေၼႃႈႁိူၼ်း ဢမ်ႇလီတေႃႉၶူဝ်းလဵင်းၵႂႃႇၶိုၼ်ႈပႂ်ႉပိူၼ်ႈ ဢမ်ႇလီႁပ်ႉလူႇၵိၼ်ၸၢင်ႈပဵၼ်ၼၢင်းယိင်းမဝ်ႇၵႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵူၼ်းပႃး ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ တေသုတ်ႉမႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ပေႃႈလဵင်ႉမႄႈလဵင်ႉ တေႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈ ဢမ်ႇလီႁဵတ်းၼေႃႈ။ မၼ်းတေဢမ်ႇပဵၼ်ပုၼ်ႈၽွၼ်းလီတေႃႇၵၼ်ၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇမႃးယူႇဢေႃႈ။ လွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈၶႃႈ။ ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်းႁဝ်း ႁႂ်ႈပိူၼ်ႈသိုဝ်ႉၸူၵ်ႈသိုဝ်ႉလၢပ်ႈ မႃးဝႄႉပၼ်ႁဝ်းပႃး ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိုဝ်ႉၵူၼ်မၢၵ်ႇႁူဝ်ၵႅပ်ႉတိၼ်လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်လႆၶႃႈ။ ပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇလႆၶႃႈ။ ၵူၺ်းၼႃႇဝႃႈ တႃႇတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉၵေႃႈ ဢဝ်ၾႆးၸပ်းတဵၼ်းတႆႈလႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းၵဝ်ႈၵွင်ပႃး ဢလူဝ်းလူဝ်း ၶႅမ်ႉၼႃႇဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ တွင်ႇၵျီး လၢႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ၵပ်းသိုပ်ႇပုၵ်ႉၸေႃႇ ၵူဝ်းၵႆႇ ႁူမ်ႈႁွမ်းၽွင်း ပိတ်ႉၸေးဝတ်ႉထု ငိုၼ်းလႆႈ တီႈလၢင်းၶိူဝ်း တီႈသႅင်ႇၼၢင်း ၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်းၵေႃႈ ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇပုၵ်ႉၸေႃႇ ၵူဝ်းၵႆႇ ႁူမ်ႈႁွမ်းၽွင်း တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ တႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 တႆႈပႅတ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 5 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်း ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆးၶဵဝ်ႈဢၼ်ၶဵဝ် ပိူဝ်ႈပႅတ်ႇပႃး တႆႈဢဝ်ၶိုၼ်းၵေႃႈ ပဵၼ်ဝၼ်းၸၼေႇ ဝၼ်းသဝ် တီႈ 6 လိူၼ် 8 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ။ ဝၼ်းတႆႈဢဝ်ၶိုၼ်း ပွင်လွၵ်းၵၼ်လႆႈၼေႃႈ။ ဢမျၢတ်ႈၼမ်ႉတွၼ်းၽွၼ်းလီ တၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ ၶႅၼ်းတေႃႈ ႁႂ်ႈပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇ ပုၵ်ႉၸေႃႇၶွင်တႄႉတႄႉမႃးတႆႈၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဝ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် တိူင်ႇၵၢဝ်ႇလွင်ႈလႆႈ သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်းၼၼ်ႉ ၸဝ်ႈလႆႈႁူပ်ႉထူပ်းထိုၵ်ႇၺႃး တၢင်းၵျိူဝ်းၸႃး ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်းသေလႄႈ ၼွၼ်းလပ်းၵေႃႈ ႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈ ႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈ ႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဝ်ႈလႆႈတဵမ်ထူၼ်ႈၸေးၸုင်ႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႇသြႃႇထွၵ်ႇ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵေႃႈၼင်ႇႁၵ်ႉဢိူၺ်း သူပီႈတေလႆႈပူတ်းဝၢင်းၽၢင်ပၼ် တႃႇႁွၵ်ႇတၢင်းၼၢင်းတင်းၸၢႆး ၶိုၼ်းလႆႈၽၢတ်ႇၵၼ် ယႃႇမႆႈလႃႈ ၼၢင်းႁၵ်ႉဢွၼ်ႇဢိူၺ်း ၸၢႆးဢိူၺ်း ယၢၼ်ၵၼ်လၢႆမိူင်းၵေႃႈ ၼႂ်းၸႂ်ၵေႃႈ ဢဵၼ်ဢၢင်ႈၶိုၼ်းႁွပ်ႈၵၼ် ၸၼ်ၸၼ်ၵွႆးယဝ်ႉ တေႁၼ်ၶိုၼ်းယဝ်ႉ ပီႈဢိူၺ်း ဝၢင်းၶႂၢင်းပွႆႇလႄႈ ၼႃႈၵၢၼ်ႁဝ်းထိုင် ဝူင်ႈၵၢင်သူႁဝ်း တိုၵ်ႉၸူမ်းႁၵ်ႉၵၼ် ဢမ်ႇၽၢတ်ႇမိုဝ်း ၵေႃႈလႆႈပွႆႇဢဝ် ဢမ်ႇၸၢင်ႈၵေႃႈ ၵေႃႈလႆႈယၢၼ်ယဝ်ႉ ၸၢႆးဢိူၺ်း ႁူဝ်ၸႂ်မႆႈသေၾႆးၵေႃႈ လိူၼ်ၸႂ်ဢဝ်တၢင်းႁၵ်ႉႁဝ်း ႁႂ်ႈမၼ်းယဵၼ်။